မိူဝ်ႈၼႆႉၵေႃႈ တေမႃးပေႃႉၼႄ ၵူၺ်းၵေႃႈသေၶႃႈၼေႃႈ။ မိူင်းပိူၼ်ႈၼႆႉ ႁႅင်းၵေႃႈဢမ်ႇငၢႆႈၶႃႈ ပဵၼ်ငိုၼ်းပဵၼ်တွင်း။ မိူဝ်ႈၼႆႉၵေႃႈ တေမႃးပေႃႉၼႄ ဢၼ်ပဵၼ်သဝ်ၾႆးၼႃႇ သဝ်ၾႆး သဝ်ၾႆး ပိူၼ်ႈတေမႃးပၵ်းသဝ်ၾႆး ၶဝ်ၵႂႃႇတၢင်းၼႂ်းပုၼ်ႉၶႃႈၼေႃႈ။ ၼႃႇ တီႈၵေႃႈ တိုၵ်ႉၶုတ်းႁူးဝႆႉၶႃႈ။ မၼ်းၸႂ်ႈဝႃႈ မီးတူၼ်ႈသွင်တူၼ်ႈၼႆၶႃႈၼႃႇ မီးၼမ်ၼႃႇ ဢမ်ႇယွမ်း 20-30 ယူႇၼႆ။ ၼႆႉ တူၺ်းၵႂႃႇၸွမ်းၵၼ်ၼေႃႈ။ သဝ်ၾႆးၼိုင်ႈတူၼ်ႈၼႆႉ မၼ်းၸႂ်ႈဝႃႈ ၵႂၢင်ႈပူဝ်ႇပူဝ်ႇၼႆၼႃႇ။ ပေႃးမွၵ်ႈၼႆႉၼႆႉ မွၵ်ႈ 12 မဵတ်ႉ 12 မဵတ်ႉၼႆႉ မၼ်းတေ ပမၢၼ်း မွၵ်ႈၵႃႈႁိုဝ် မၼ်း တူၼ်ႈမိုၼ်ႇသွင်မိုၼ်ႇၼႆႉယူႇ မွၵ်ႈတူၼ်ႈမိုၼ်ႇသွင်မိုၼ်ႇၼႆႉဢႃႈ။ ႁဝ်းဝႃႈ ဢၼ်ၸွမ်းတၢင်းႁေ ႁဝ်းၵေႃႈ ဢၼ်လူတ်ႉဝႃႈ ၵႃးဝႃႈ ၵႂႃႇၽႃႇဢဝ်လႅဝ် ၶွင်ၼၼ်ႉ ၶွင်ၸွမ်းတၢင်းလူင်ၼိုင်ႈ ၶႅၼ်းၵႃႈၶႃႈၼႃႇ။ တူၼ်ႈပဵၼ်သႅၼ်ပုၼ်ႉၵေႃႈမီးၼေႃႈ။ မၼ်းယႂ်ႇၶႃႈ ၼႃႇၶႃႈ။ မိူၼ်ၸိူင်ႉၼႆ တင်းတိုၵ်ႉတေၶုတ်းႁူးၼႆႉ ႁဝ်းၵေႃႈတေသႂ်ႇ တင်းတိုၵ်ႉတေၶုတ်းႁူးၼႆႉ ႁဝ်းၵေႃႈတေသႂ်ႇ တေပူၵ်း တူၺ်းၵႂႃႇၸွမ်းၵၼ်။ မိူဝ်ႈၵူႈပွၵ်ႈတႄႉ တၢၼ်ႇၼႆႉ မိူဝ်ႈၶၢဝ်းဢမ်ႇပႆႇထဝ်ႈတႄႉ ပႅၵ်ႇၵေႃႉလဵဝ် တေလႆႈပေႉဢႃႈ ၼႆ မိူဝ်ႈလဵဝ် မိူဝ်ႈၵူႈပွၵ်ႈဢႃႈ မိူဝ်ႈလဵဝ်တႄႉ ဢမ်ႇပေႉဢႃႈ မိူဝ်ႈလဵဝ်တႄႉ ယွင်ႈတူၺ်း တေဢမ်ႇတူင်ႉဢိတ်းၼႆ။ မိူဝ်ႈၵူႈပွၵ်ႈ ၶႃႈပႅၵ်ႇတၢမ်းတူၺ်း ပေႉဢဝ်ဢႃႈ။ မိူဝ်ႈလဵဝ် ႁႅင်းထဝ်ႈၶႃႈလႄႈ ႁႅင်းဢမ်ႇပေႃးတဵမ်။ ၼႆႉၶႃႈ တၢင်းၼႆႉၵေႃႈ ပိူၼ်ႈတေႁဵတ်းႁူင်းၵၢၼ်မႂ်ႇ ၼႆႉ ပိူၼ်ႈတင်းတိုၵ်ႉၵေႃႇသၢင်ႈႁိူၼ်း တိုၵ်ႉႁဵတ်းႁိူၼ်းလႆႈ မွၵ်ႈ 20 မွၵ်ႈ 30 ၼႆႉၶႃႈ။ သဝ်ၵေႃႈ ဝၢင်းၵႂႃႇၸွမ်းတၢင်း ၼမ်ၼမ်ဢႃႈ။ ဢဝ်ငိုၼ်းၼႆႉ မႃးႁဵတ်းဝႆႉၵႃႈၼႆႉၼႆႉ ယွမ်းပေႃးမွၵ်ႈ ပဵၼ်ပၢၵ်ႇလၢၼ်ႉၼေႃႈယူႇ ပၢၵ်ႇသႅၼ်ၼေႃႈၶႃႈယူႇ။ တေဢမ်ႇပႆႇလႆႈငိုၼ်းၶိုၼ်းဢီႈပျႃးၼေႃႈ ပိူၼ်ႈတေဢမ်ႇပႆႇလႆႈၶၢႆတူၺ်းဢိတ်း။ ဢၼ်ပိူၼ်ႈႁွင်ႉဝႃႈ လွင်ႈလူင်းတိုၼ်းၼႆႉ ပေႃးဢမ်ႇၸႂ်ဢမ်ႇထိုင် ယဝ်ႉၵေႃႈ ငိုၼ်းတိုၼ်းဢမ်ႇၼမ်ၼႆ ဢမ်ႇလႆႈလီႁဵတ်းလႆႈၶႃႈၼေႃႈ။ ၼႃႇႁႃႉ တီႈတၢင်းၼႆႉၵေႃႈ ၼိုင်ႈ ႁဝ်းဝႃႈလၢတ်ႈပွတ်းပွတ်း 1 မဵတ်ႉၵေႃႈ မၼ်းပေႃးၵႃႈႁိုဝ်ဢႃႈ ပေႃးၵႃႈၶွင်ၵႃႈႁႅင်းၼႆႉ ဢမ်ႇယွမ်း 1 မဵတ်ႉ 500 1000 ဢဝ်ၶႃႈယဝ်ႉ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ သမူဝ်းသွၼ် သမူဝ်းသွၼ်ၼႆႉ ၵႂၢမ်းတႆးတေဝႃႈလႆႈ ၶႃႈၵေႃႈဢမ်ႇႁူႉၼေႃႈ။ ႁဝ်းၶႃႈဢွၼ်ၵၼ်ၶဝ်ႈတူၺ်း ပေႃးဝႃႈၶိုၼ်ႈၸိုဝ်ႈလူၺ်ႈၶူင်းၵၢၼ်ၼႆႉ မၼ်းတေမီးသမူဝ်းသွၼ်လႄႈ တီႈဢၢပ်ႇၼမ်ႉၶႃႈၼေႃႈ။ ပေႃးၶိုၼ်ႈၸိုဝ်ႈလူၺ်ႈဝိဝ်းၼႆႉ တေမီးသၼၢမ်ယႃႈ ၵေႃႈၼႃႇ ပေႃးၶူင်းၵၢၼ်ၼႆႉ သၼၢမ်ယႃႈၵေႃႈမီးၼႃႇ။ ႁဵတ်းမႃးပေႃးၼႆႉ ပီႈၼွင်ႉ မၼ်းတေမီးတီႈဢၢပ်ႇၼမ်ႉ ပိူၼ်ႈတိုၵ်ႉႁဵတ်းပႆႇယဝ်ႉၶႃႈၼေႃႈ။ ပီႈၼွင်ႉၵေႃႉလႂ် ၶႂ်ႈႁၼ်မိူင်းယဝ်ႉၼႆႉ တိတ်းတၢမ်းဝႆႉႁႃႉ ၶႃႈတေမႃးပေႃးၼႄပီႈၼွင်ႉၶႃႈ။ ပေႃးမၼ်းယဝ်ႉမႃး မၼ်းတေပဵၼ်ၸိူင်ႉႁိုဝ်။ ႁွင်ႈၼမ်ႉၵေႃႈမီး ဢၼ်ၼႆႉပိူၼ်ႈႁဵတ်းဝႆႉတႃႇလုၵ်ႈဝၢၼ်ႈ ဢၼ်ပိူၼ်ႈတေမႃးသိုဝ်ႉ မႃးလႄႇ မႃးလဵၼ်ႈတူၺ်းၼႃႇၼေႃႈ မႃးဢၢပ်ႇၼမ်ႉၼႃႇ။ ႁဝ်းၶႃႈတေဢွၼ်ၶိုၼ်ႈၵႂႃႇတူၺ်းတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပွမ်ယၢမ်း တၢင်းၶဝ်ႈဢွၵ်ႇ။ ၶဝ်တေဢွၼ်မႃးတူၺ်းတၢင်းၼိူဝ်ၼႆႉ။ ဢၼ်ၼႆႉၵေႃႈ တိုၵ်ႉႁဵတ်းႁိူၼ်း ပႆႇလႆႈၶၢႆလင် တိုၵ်ႉႁဵတ်း တမ်ႈပႆႇမီးၵူၼ်းသိုဝ်ႉႁေလင် ပႆႇလႆႈၽုၺ်ႇၶၢႆဢႃႈ။ တၢင်းၼိူဝ်ၵေႃႈ တေပဵၼ်ၸိူင်ႉၼႆၼေႃႈ။ ယူႇၼိူဝ်တူၺ်းလူင်းၵႂႃႇတီႈဢၢပ်ႇၼမ်ႉ။ မိူဝ်ႈလဵဝ်တႄႉ ၶဝ်ဢဝ်ၽႃႈလမ်လမ်ၼႆႉ မႃးႁဵတ်းလႅတ်ႇမႆႈၼႃႇယူႇ။ ဢၼ်တႄႉ ပႆႇမေႃႁၼ်လီ။ တူၺ်းၵႂႃႇတၢင်းပုၼ်ႉ တၢင်းႁဝ်းၶႃႈမႃးမိူဝ်ႈၵႆႈၼႃႇ သဝ်ၾႆးဝၢင်းႁဵင်ပုၼ်ႉ။